ဢႅဝ်ႇလႄႇတီႈသူၼ်သိူဝ်းတၢႆႇၼူဝ်ႇသဝ်ႇ ပတ်ႉထယႃး မိူင်းၸိုင်ႈထႆးၶႃႈ။ တေမီးႁုၼ်ႇႁၢင်ႈတၢႆႇၼူဝ်ႇသဝ်ႇၼမ်တႄႉတႄႉ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၶၢဝ်းတၢင်းတၢင်းတိုၵ်းၵႂႃႇတီႈ တေၸႃႉတေၶဝ်ႈဝဵင်းယဝ်ႉၶႃႈ။ ဢၼ်ၼႆႉၵေႃႈၼႆႉ ၸမ်တေထိုင်ယဝ်ႉ။ ၼႆႉတေပဵၼ်ႁိူၼ်းတီႈမိူၼ်ၸိူင်ႉၼင်ႇႁိူၼ်းပေႃႈၵၢင်ႉ တီႈဢၼ်ၼႂ်းဝီႇတီႇဢူဝ်ႇ တီႈၼႂ်းပၢၼ်မႂ်ႇတီႈႁဝ်းယၢမ်ႈတူၺ်းၼၼ်ႉၶႃႈၼေႃႈ။ ဢၼ်ပဵၼ်ႁိူၼ်းပေႃႈၵၢင်ႉၶဝ်ၸိူင်ႉၼႆလႄႈ တေပဵၼ်တီႈပိူၼ်ႈမႃးၶၢတ်ႈထႆႇၸိူင်ႉၼႆၶႃႈ။ ယဝ်ႉၵေႃႈ ၼႂ်းမိူဝ်ႈလဵဝ်ၵေႃႈ ၸမ်တေၶဝ်ႈၽႅဝ်ယဝ်ႉၶႃႈ။ ဢၼ်ၼႆႉတေပဵၼ်ႁၢင်ႈၾၢင်တီႈ သူၼ်သိူဝ်းတၢႆႇၼူဝ်ႇသဝ်ႇၶႃႈ။ ၼႆႉၵေႃႈၼႆၶႃႈ ၶဝ်တင်းတိုၵ်ႉၶဝ်ႈၵႂႃႇ တေၸႃႉၶဝ်ႈၵႂႃႇယဝ်ႉၼႆၶႃႈ။ ဢဝ်ၽႅဝ်ဝႆႉတီႈပၢၵ်ႇၽႆးတူႈမၼ်းယဝ်ႉ။ ယဝ်ႉၵေႃႈ ႁိမ်းၶႅပ်ႈၶၢင်ႈတၢင်းၼႆႉ တေမီးႁုၼ်ႇႁၢင်ႈမၢၵ်ႇမႆႉမၢၵ်ႇတွၵ်ႇၸိူင်ႉၼႆ တေလႆႈဝႃႈၼမ်တႄႉၼမ်ဝႃႈၶႃႈ။ တီႈဢၼ်ၶဝ်ႁဵတ်းဝႆႉတၢင်းႁၢင်ႈလီမၼ်းၶႃႈၼေႃႈ။ ၼႆႉတႄႉၵေႃႈ တေၸႃႉၶဝ်ႈၵႂႃႇၵူၺ်းၶႃႈ။ မိူဝ်ႈလဵဝ်ၵေႃႈ ၽႅဝ်ဝႆႉထိုင်တီႈပၢၵ်ႇဢၼ်ႁဝ်းၶႃႈ တေလႆႈၵႂႃႇဢဝ်ဝႆ ၶႅပ်းဝႆမၼ်းႁႄၵေႃႈ ၶဝ်ႈၵႂႃႇယဝ်ႉၶႃႈ။ တေမႃးၶိုၼ်ႈလူတ်ႉတီႈၼႆႈႁႄၼႆႉ ယဝ်ႉၵေႃႈ ၸိူဝ်းၽႃၸိူဝ်းၼႆႉၼႆႉၵေႃႈ တေဢဝ်မၢၵ်ႇႁိၼ် ဢၼ်လုၵ်ႈလဵၵ်ႉလဵၵ်ႉလေႃႉလေႃႉ ဢၼ်မီးသီၼၼ်ႉၶႃႈၼေႃႈ။ မၢၵ်ႇႁိၼ်ဢၼ်မီးလုၵ်ႈသီသၽႃႇဝၼၼ်ႉၼႆႉၵေႃႈ ႁဵတ်းဝႆႉပဵၼ်ႁုၼ်ႇႁၢင်ႈတၢႆႇၼူဝ်ႇသဝ်ႇၼႆႉ ဢမ်ႇၸႂ်ႈၵေႃႈၼႆႉ ဢၼ်တူဝ်လဵၵ်ႉၸိူဝ်းၼႆႉၵေႃႈၼႆႉ တေဢဝ်မၢၵ်ႇႁိၼ်ႁႄၶပ်းဝႆႉပၼ်မူတ်းမူတ်းၶႃႈ။ ဢဝ်ၸိူဝ်းၽႃၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈၼႆႉ တင်းတိုၵ်ႉ ၸႅၼ်ႇထႅဝ် တွၼ်ႈတႃႇတေပႂ်ႉ ၶပ်ႉမၢႆၶွင်ႁဝ်း တွၼ်ႈတႃႇႁဝ်းတေၶဝ်ႈၵႂႃႇဝႆႉယူႇၶႃႈ။ ပတ်ႉၼႆႉၼႆႉ ၽူႈတီႈဢၼ်လႆႈမႃးလႄႇၸွမ်း ဢၼ်ၼႆႉၼႆႉ တေမီးယူႇ 100 ပၢႆၶႃႈဢေႃႈ တင်းမူတ်းမူတ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ တင်းတိုၵ်ႉပႂ်ႉဝႆႉယူႇၶႃႈ။ ၼႆႉၵေႃႈ တေၸႃႉၶဝ်ႈၵႂႃႇယဝ်ႉၶႃႈ။ ၼႆႉတေပဵၼ် မိူၼ်ၸိူင်ႉၼင်ႇ ၸိူဝ်ႉၾၼ်းမွၵ်ႇၼမ်ၵိုၼ်ၶႃႈၼေႃႈ။ တေမီးပဵၼ်လၢႆလၢႆၸိူဝ်ႉၾၼ်းၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးတီႈၼွၵ်ႈမိူင်းၼႆၶႃႈၼေႃႈ။ တေမႃးၸုၸုၵၼ်ဝႆႉ ၵမ်ႈၽွင်ႈၵေႃႈၼႆႉ ဢမ်ႇပႆႇယၢမ်ႈႁၼ်ၼႆ ပေႃးၶႂ်ႈၵေႃႈ မႃးလႆႈႁၼ်တီႈၼႆႈၶႃႈ ပီႈၼွင်ႉၶဝ်။ ဢွၼ်ၵၼ်ထၢႆႇဝီႇတီႇဢူဝ်ႇလူင်းၵႂႃႇ ႁဝ်းဢမ်ႇၶႂ်ႈတၼ်းတူၺ်းဢၼ်တႄႉဝႃႈၼေႃႈၶႃႈၼေႃႈ။ ၼႆႉၵေႃႈ တေမႃးမီးၸၢင်ႉ တီႈဢၼ်တေပႂ်ႉႁပ်ႉတွၼ်ႈၽူႈမႃးလႄႇတီႈၼႆႈၶႃႈ။ ပေႃးဝႃႈႁဝ်းၶႃႈၶဝ်ၵႂႃႇၶီႇလူတ်ႉၼႆ မၼ်းၸူး တေမီးၸၢင်ႉမႃးႁပ်ႉတွၼ်ႈဝႆႉၶႃႈ။ ဢၼ်ၼႆႉၵေႃႈ တေပဵၼ်လူတ်ႉလႆႈၶီႇၵႂႃႇယဝ်ႉ။ เครื่องนี้ได้ทำพิธีเรียบร้อยนะครับ ဢူဝ်ႈ ဢၼ်ၼၼ်ႉတႄႉ ပဵၼ်ႁုၼ်ႇယူၼ်ႇမၼ်းၼႆၶႃႈၼေႃႈ၊ ပဵၼ် ဢၼ်တူၺ်းမၼ်းၼႆႉ ဢၼ်ၼၼ်ႉၵေႃႈ ပဵၼ်တူဝ်တႄႉမၼ်းၼႆႉ ၸဝ်ႈမၼ်းၶီႇတႄႉ ပဵၼ်တူဝ်တႄႉမၼ်းၶႃႈ။ လီႁၢင်ႈမၼ်းၼႃႇ တူၺ်းၼႃႇ ဢၼ်လႃႇ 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 ဢူဝ်းႁူဝ်း လီႁၢင်ႈမၼ်းၼႃႇ။ ဢၼ်ၼႆႉပဵၼ်သဵၼ်ႈတၢင်း တွၼ်ႈတႃႇတေတႄႇၸႃႉၶဝ်ႈၵႂႃႇတီႈၼႂ်းသူၼ်သိူဝ်းယဝ်ႉၶႃႈ။ တေမီးႁုၼ်ႇႁၢင်ႈတူဝ်သတ်း တင်းၼမ်တင်းလၢႆ ၽၢႆႇသၢႆႉမိုဝ်းၵေႃႈၼၼ်ႉ ၽၢႆႇၶႂႃမိုဝ်းၵေႃႈၼၼ်ႉ တေမီးၸိူင်ႉၼႆမူတ်းၶႃႈဢေႃႈ။ ဢမ်ႇပေႃးထၢႆႇလႆႈလီၶႃႈ ဢမ်ႇတၼ်းၶႂ်ႈတၼ်းတူၺ်းဢၼ်တႄႉမၼ်းၵႂႃႇယဝ်ႉၶႃႈဢေႃႈ။ ယဝ်ႉၵေႃႈ ၼႂ်းတီႈႁိမ်းတၢင်းၼႃႈၼႆႉ တေမီးဢၼ်ပဵၼ် ဢဝ်မေႃႈသေၵေႃႈ ႁဵတ်းဝႆႉတၢင်းႁၢင်ႈလီ ၶပ်းဝႆႉပဵၼ်တၢင်းႁၢင်ႈလီၶႃႈ။ ပေႃးဝႃႈပဵၼ်ဢၼ်တႄႉမၼ်းၼႆ တေလႆႈဝႃႈႁၢင်ႈလီတႄႉတႄႉဝႃႈဝႃႈၶႃႈ။ တီႈႁိမ်းၼႆႉၼႆၶႃႈ ၶဝ်ၸူးၶိုၼ်းလႆႈၵိုတ်း 5 မိၼိတ်ႉၶႃႈ။ 5 မဵတ်ႉၼၼ်ႉၼႃႇ ၼႂ်းတၢင်းႁိုင် 5 မဵတ်ႉ တွၼ်ႈတႃႇတေၵႂႃႇထၢႆႇၶႅပ်းႁၢင်ႈၼႆ ဢူဝ်းႁူဝ်း လႆႈလႅၼ်ႈထၢႆႇဢဝ် ယဝ်ႉၵေႃႈ ဢမ်ႇတၼ်းတူၺ်းၸွတ်ႇသေဢိတ်းၶႃႈ။ ယွၼ်ႉပိူဝ်ႈဝႃႈ ၶႃႈၶဝ်သမ်ႉၽႅဝ်ၶမ်ႈၵႂႃႇ ဢၢပ်ႈတေ 5 မူင်းပၢႆဢဝ်ၶႃႈယဝ်ႉ ၶႃႈၶဝ်ၽႅဝ်ၵႂႃႇၶႃႈၼေႃႈ တီႈၼႆႈ။ ၵမ်းၼႆႉ ၸိူဝ်းၼႆႉၵေႃႈ တေပဵၼ်ႁၢင်ႈႁုၼ်ႇယူၼ်ႇ ၸိူဝ်းၼႆႉလၢႆလၢႆၶႃႈ။ တၢင်းၼႃႈၼႆႉၵေႃႈ တေၶိုၼ်းမီးၽုင်မူတ်ႉၶႃႈ၊ ၶဝ်တေဝၢႆႇၼႃႈၵႂႃႇတၢင်းလဵဝ်ၵၼ်မူတ်းၼႆၶႃႈ။ นะครับ เสร็จหมด มดทุกตัว เปรียบเสมือนพนักงานสวนนงนุชพัทยานะครับ ဢူဝ်း ပဵၼ်မူတ်ႉလၢႆလၢႆ หรือว่าหมดงานนะครับ เราจะหันหน้าไปทิศทางเดียวกันนะครับ ဢူဝ်း เปรียบเสมือนพนักงานสวนนงนุชพัทยานะครับ จะเป็นรถลุยๆ นะครับ ส่วนชั้นบนจะเป็นโรงแข่งของรถสปอร์ตนะครับ หรือว่าส่วนรถสองนะครับ ส่วนด้านหน้าอาคารจะเป็นวิธีการจัดสวนแนวตั้งนะครับ เป็นสวนอากาเวกนะครับ หรือว่าตัวอีกัวน่านะครับ กินป่าแผงคอนะครับ หรือว่าปาล์มหงส์เหินนะครับ นำเข้าจากประเทศคิวบา ส่วนสะพานนางพรามอะไรเป็นสะพานสกายวอล์กนะครับ หรือว่าทางเดินเท้านะครับ ระยะเส้นทางก็ประมาณ 5 กิโลเมตรนะครับ ไว้สำหรับเดินชมวิวนะครับ ก็จะมีที่ลงทุกจุดนะครับ จุดไหนไฮไลท์สวยๆ นะครับ แล้วตรงนี้จะเป็นสวนหินนะครับ จำลองแบบมาจากประเทศอังกฤษนะครับ ใช้หินแม่น้ำ 138 ก้อนนะครับ มาตัดแต่งนะครับ หินแม่น้ำมาจากอำเภอนาดี จังหวัดปราจีนบุรีนะครับ ส่วนด้านซ้ายมันจะเป็นหอคอยสี่ประเทศนะครับ ประเทศลาว เมียนมา ไทย อินโดนีเซีย ส่วนด้านในจะเป็นสวนปาล์มโลกนะครับ ႁူၼ်ႁၢင်ႈဢၼ်ၼႆႉၼႆႉ တေပဵၼ် သၢင်ႈဝႆႉပဵၼ်ႁၢင်ႈႁေႃ ဢၼ်ပဵၼ်မိူင်းလၢဝ်း မိူင်းမၢၼ်ႈ ယဝ်ႉၵေႃႈမိူင်းထႆး ႁႄႉ မိူင်းဢိၼ်ႇတူဝ်ႇၼီးသျႃးၼႆႉၶႃႈ။ တေပဵၼ်ၽင်ႇႁၢင်ႈႁေႃၶႃႈ။ ด้านหน้าขวามือเราที่ยืนต้นเนี่ยเป็นต้นนุ่นยักษ์นะครับ เป็นต้นไม้ขนาดใหญ่นะครับ นำเข้ามาจากอเมริกาใต้นะครับ ส่วนทางขวามือเราต้นใหญ่ๆที่อยู่ในกระถางตัวนี้จะเป็นต้นเพชรหึงนะครับ หรือว่ากล้วยไม้ที่ใหญ่ที่สุดในโลกนะครับ เพชรหึงหรือว่ากล้วยไม้ยักษ์นะครับ เขาจะออกดอกปีละครั้งนะครับ တူၼ်ႈမႆႉၸိူဝ်းၼႆႉၼႆႉၵေႃႈ တေဢဝ်မႃးတီႈမိူင်းဢမေႇရိၵႃႇတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တူၼ်ႈဢၼ်ဢွၵ်ႇမၢၵ်ႇႁိၼ်ယၢဝ်းယၢဝ်းၸိူဝ်းၼၼ်ႉၼႆႉ 30 ၵွၼ်ႈပၢႆၼၼ်ႉၵေႃႈၼႆႉ တေဢဝ်မႃးတီႈမိူင်းဢင်းၵိတ်ႉၶႃႈ။ ၵၼ်ၼႃႇ တေဢဝ်မႃးႁၢင်ႈၶိူင်ႈၼၼ်ႉၶႃႈ။ ယဝ်ႉၵေႃႈၼႆႉ ဢၼ်ပဵၼ်ၸိူဝ်ႉၽၼ်းၶွင်မွၵ်ႇ ၸိူဝ်းၼႆႉၶႃႈၼေႃႈ တေမီးပဵၼ်လၢႆသၢႆၽၼ်းၶႃႈ။ มะพร้าวทะเลจะเป็นต้นไม้ที่เมล็ดที่ใหญ่ที่สุดในโลกนะครับ 30 ปีนะครับ เขาจะติดเมล็ดนะครับ เมล็ดก็ 7 ปีนะ ถึงจะสุกนะครับ ถ้าเอาเมล็ดสุกมาเพาะก็จะ 2 ปีนะครับ เมล็ดก็ถึงจะงอกนะครับ เป็นพันธุ์ไม้ที่หายาก เจริญเติบโตช้านะครับ ส่วนด้านซ้ายมือจะเป็นเรือนเนอร์เซอรี่สับปะรดสีนะครับ สับปะรดสีก็มีหลากหลายสายพันธุ์นะครับ ที่จะเป็นกระถางเป็นสายพันธุ์ ဢၼ်ၼႆႉၵေႃႈၼႆႉ တေၸႃႉၶဝ်ႈၵႂႃႇတီႈၼႂ်းႁူၼ်ႁၢင်ႈတႆးၼူဝ်ႇသဝ်ႇယဝ်ႉၶႃႈ။ ႁူၼ်ႁၢင်ႈဢၼ်ၼႆႉၼႆႉ တေမီး 300 ၸိူဝ်ႉၽၼ်းၶႃႈၼေႃႈ။ ယဝ်ႉၵေႃႈ တေမီး 900 တူဝ် တင်းၼမ်မၼ်း 900 တူဝ်ပၢႆ။ สวนป่าหินนะครับ นี่จะเป็นหินแม่น้ำนะครับ ฮัลโหล เย้ นะครับ เรียกว่าหินทรายนะครับ นำเข้ามาจากปราจีนบุรีนะครับ မိူဝ်ႈဢွၼ်တၢင်းၼႆႉ တေၶႂ်ႈမႃးထိုင်ယူႇတႃႇသေႇ တီႈၼႆႈၶႃႈၼေႃႈ။ ၵေႃႈမိူဝ်ႈလဵဝ်တႄႉၵေႃႈ လႆႈမႃးထိုင်ယဝ်ႉၶႃႈ။ ဢၼ်ၼႆႉတေပဵၼ်လႄႈၸွမ်းတီႈၼႂ်း ဢၼ်ပဵၼ်မႃးမႃႉ သူႇလၢႆႇဝုၼ်ႉၸတ်းပၼ်ၶႃႈၼေႃႈ။ ၼႆႉပဵၼ်လုၵ်ႈၸုမ်း သသမေႃး တင်းသဵင်ႈၶႃႈ။ ၵူၼ်းဢၶၢၼ်း ၵူၼ်းပၢၵ်ႇပၢႆၼႆႉၼႆႉ ၵမ်းၼႆႉ တီႈၼႆႈၵေႃႈ တေမႃးထိုင်ဝႃႈၼႆႉ တေပဵၼ်တႆးၼူဝ်ႇသဝ်ႇၼမ်ၼမ်ၶႃႈ။ တီႈၼႆႈ ၸိူဝ်ႉၽၼ်းတႆးၼူဝ်ႇသဝ်ႇၼႆႉၼႆႉ တေမီးယူႇ 300 ၸိူဝ်ႉၽၼ်းလႄႈၼႆႉ ယဝ်ႉၵေႃႈ တီႈဢၼ်ႁူၼ်ႁၢင်ႈမၼ်းၼႆႉ တေမီး 900 တူဝ်ပၢႆပၢႆၶႃႈဢေႃႈ။ ယဝ်ႉၵေႃႈ တေမီးဢၼ်တူဝ်ယႂ်ႇယႂ်ႇၵေႃႈမီး တူဝ်လဵၵ်ႉလဵၵ်ႉၵေႃႈမီး မၼ်းတေမီးပဵၼ်လၢႆလၢႆမဵဝ်းၼၼ်ႉၼႃႇၼေႃႈ။ မိူင်းႁဝ်းတႄႉၵေႃႈ တေမီး တေမိူၼ်တင်းၼႆႉ ဢၼ်ၼႆႉ ပၢႆး ၸဝ်ႈၶူၼ်ႉၶႂႃႉၶဝ် တေဝႃႈ မၼ်းတေမီးၼွၵ်ႈမိူင်းၼႆႉ ၶဝ်ၸင်ႇၶိုၼ်းဢဝ်မႃး။ ယဝ်ႉၵေႃႈ ဢဝ်တႆးၼူဝ်ႇသဝ်ႇဢၼ်လႂ် သမ်ႉမီးဢၢပ်ႈမီးလႆႈတီႈမိူင်းလႂ်ၼႆႉ ၶဝ်ၸင်ႇတေတႅမ်ႈလိၵ်ႈမၼ်းႁႂ်ႈ တႅမ်ႈၸိုဝ်ႈမိူင်းမၼ်းဝႆႉပၼ်ၸိူင်ႉၼႆဢေႃႈ။ สองนะครับ ส่วนฝรั่งเศสสองก็จะมีไดโนเสาร์คอยาวนะครับ อยู่สี่ตัวนะครับ ก็จะมีตัวเล็กนะครับ แปดตัวนะครับ เป็นสายพันธุ์ที่กินพืชนะครับ ပေႃးဝႃႈပီႈၼွင်ႉႁဝ်းၶဝ် တေမႃးလႄႇၼႆ မႃးၸဝ်ႉဢီးၼိုင်ႈတႄႉ တေတိူဝ်းလီၶႃႈ၊ မၼ်းတေတိူဝ်းလႆႈလႄႇၸွတ်ႇၸွတ်ႇၶႃႈၼေႃႈ။ မႃးတမ်းၶမ်ႈႁႅင်းၽႅဝ်ၼႆႉ မၼ်းၸူးလႆႈၼႅတ်ႈၼႃႇၶႃႈ၊ မၼ်းတၼ်းလႆႈလႄႇ တႄႉတႄႉဝႃႈဝႃႈ လူင်းၼိုင်ႈတီႈၼိုင်ႈတီႈၼႆႉၼႆႉ မၼ်းၸူးလႆႈလႅၼ်ႈဢဝ်ၼၼ်ႉၼႃႇၼေႃႈ။ ၶႂ်ႈဝႃႈၼႆၵေႃႈ ၼႆတႄႉၵေႃႈၼႆႉ ႁဝ်းၶႃႈၸူးၶိုၼ်းမႃးၸူးတုမ်ၵၼ် တွၼ်ႈတႃႇႁဝ်းၶႃႈ တေၸူးၵူၼ်းၵၼ်ႁႂ်ႈၵေႃႈ တေၶိုၼ်းဢွၵ်ႇၵႂႃႇၶိုၼ်းယဝ်ႉၶႃႈ။ ၼႆႉၵေႃႈတေပဵၼ်လုၵ်ႈၸုမ်းႁူမ်ႈၵၢၼ် သသမေႃး တင်းသဵင်ႈၶႃႈဢေႃႈ။ ၵမ်ႈၽွင်ႈၵေႃႈ တင်းတိုၵ်ႉဢွၵ်ႇမႃးယူႇ ဢမ်ႇပႆႇဢွၵ်ႇမႃးမူတ်း တင်းတိုၵ်ႉမႃးၸူးၵူၼ်းၵၼ်ဝႆႉယူႇၶႃႈ။ ဝႃႈတီႈႁိမ်းၼႆႉၼႆၵေႃႈၼႆ တေမီးပဵၼ်သူၼ်မွၵ်ႇတင်းၼမ်ၶႃႈၼေႃႈ။ တေၸႃႉၶဝ်ႈ မိူဝ်ႈလဵဝ်မီးၵၢင်ၶမ်ႈ 6 မူင်း 20 တေၶိုၼ်းဢွၵ်ႇမိူဝ်းတီႈ ဢၼ်ပဵၼ်သူၼ်သိူဝ်းယဝ်ႉၶႃႈ။ လုၵ်ႉဢဝ်တီႈသူၼ်သိူဝ်းႁႄ တေၶိုၼ်းဢွၵ်ႇမိူဝ်းတီႈလိုဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ မီးတၢင်းသိူဝ်းၸႂ်တႄႉတႄႉ ယဝ်ႉၵေႃႈ လႆႈႁွတ်ႈထိုင်တီႈဢၼ်ဢမ်ႇယၢမ်ႈႁွတ်ႈ ၼႆႉပဵၼ်ၸၢင်ႉဢမ်ႇလၢႆလၢႆ။ ပၢႆႉပၢႆး။ ไปส่งค่ะ ไปส่งค่ะ มาตามไหนคะ မၼ်းၸၢင်ႈမႄႈ မၼ်းၸၢင်ႈ မၼ်းၸၢင်ႈ။ ပဵၼ်ၵွၼ်းထဝၢႆၶႃႈၼေႃႈ ၵိၼ်ၶဝ်ႈၼႆ ၵွၼ်းထဝၢႆ ႁွင်ႉဝႃႈ မၼ်းၸၢင်ႈၼႆၶႃႈ။ ဝၢဝ်း။ မိူဝ်ႈလဵဝ်ၵေႃႈၼႆႉ ႁွတ်ႈၽႅဝ်တီႈၼွၼ်းၶႅမ်ႉလႅပ်ႈယဝ်ႉၶႃႈ။ ဢၼ်ၼႆႉၵေႃႈပဵၼ်တီႈၼႂ်းၸုမ်းၸတ်းပၼ်မူတ်းလႄႈ ဢမ်ႇလႆႈမႆႈၸႂ်သင်သေလွင်ႈၶႃႈ။ ဝႃႈထိုင်တီႈၶွင်ႈယဝ်ႉၵေႃႈ တေဢၢပ်ႇၼမ်ႉသေ လိုဝ်ႈႁိူဝ်ႈလိုဝ်ႈၸႂ်ၵၼ်ယဝ်ႉၶႃႈ။ မိူဝ်ႈၽုၵ်ႈလူဝ်ႇၶိုၼ်းသိုပ်ႇၵႂႃႇဢႅဝ်ႇလႄႇတီႈ ဢၼ်ပဵၼ်တီႈပၢင်ႇလၢႆႇ ယဝ်ႉၵေႃႈတေၵႂႃႇၵၢပ်ႈသွမ်းႁေ ယဝ်ႉ လိုၼ်းလင်ၼၼ်ႉ တေၶိုၼ်းၵႂႃႇလႄႇတီႈပၢင်ႇလၢႆႇၶႃႈ။ မႂ်ႇသုင်ၵူႈၵေႃႉၶႃႈ။ ထူပ်းၵၼ်တီႈပၢင်ႇလၢႆႇၶျူမ်းပူႇရီႇၶႃႈ။ ပၢႆႉပၢႆး။